မၼ်းယိင်းပိူင်ဢေႃႈ။ ၸဝ်ႈႁၢၵ်ႈႁဝ်းထၢၼ်ႈပေႃး သုၼ်ႇဢသၢၵ်ႈပုၼ်ႈႁဝ်း ႁဝ်းၶႃႈၸၵ်းႁႂ်ႈၵၼ်ၵိၼ်ၼႂ်းလေႃးၵႃႇ။ ယေႇသုၸဝ်ႈၶျွတ်ႈႁႂ်ႈႁဝ်းလႆႈႁွတ်ႈထိုင်မိူင်းၶျၢမ်းသႃႇ။ ယေႇသုၸဝ်ႈၽြႃး ၸွႆႈမႃးၵႄႈၶျွတ်ႈႁဝ်းၵူႈၵေႃႉ။ ယေႇသုၸဝ်ႈမဵတ်ႉတႃႇ လီဝႆႉၵတိသတ်ႉတႃႇ ႁဝ်းၶႃႈတၵ်းလႆႈယုမ်ႇမၢတ်ႈဢိင်ပိူင်ဢေႃႈ။ ၸဝ်ႈႁၢၵ်ႈႁဝ်းၸၢၼ်ႈပေႃး သုၼ်ႇဢသၢၵ်ႈပုၼ်ႈႁဝ်း ႁဝ်းၶႃႈတၵ်းလႆႈၵၼ်ၵိၼ်ၼႂ်းလေႃးၵႃႇ။ ယေႇသုၵႄႈၶျွတ်ႈႁႂ်ႈႁဝ်းလႆႈႁွတ်ႈထိုင်မိူင်းၶျၢမ်းသႃႇ။ ယေႇသုၸဝ်ႈၽြႃး ၸွႆႈမႃးၵႄႈၶျွတ်ႈႁဝ်းၵူႈၵေႃႉ။ ယေႇသုၵႄႈၶျွတ်ႈႁႂ်ႈႁဝ်းလႆႈႁွတ်ႈထိုင်မိူင်းၶျၢမ်းသႃႇ။ ယေႇသုၸဝ်ႈၽြႃး ၸွႆႈမႃးၵႄႈၶျွတ်ႈႁဝ်းၵူႈၵေႃႉ။ ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ မျၢတ်ႈတင်းလၢႆၶႃႈ မႂ်ႇသုင်ၶႃႈ။ ၽြႃးပဵၼ်ၸဝ်ႈထႃႇဝရႃႉၽြႃး ပဵၼ်ၽြႃးဢၼ်ႁၵ်ႉဢဵတ်းလူၵူၼ်းႁဝ်းၶႃႈတႄႉတႄႉ၊ ပဵၼ်ၽြႃးဢၼ်မီးမုၼ်ၽုင်းတၼ်းၶူဝ်း ဢၼ်ယႂ်ႇဢၼ်မျၢတ်ႈၼႃတႄႉတႄႉ။ ၽြႃးပဵၼ်ၸဝ်ႈထႃႇဝရႃႉၽြႃး မၼ်းၸဝ်ႈႁၵ်ႉဢဵတ်းလူၵူၼ်းႁဝ်းၶႃႈလႄႈ မၼ်းၸဝ်ႈပၼ်ဝႆႉၵတိသၸ်ႉၸႃႇတေႃႇမၼ်းၸဝ်ႈ ၵႃႈတီႈၵူၼ်းႁဝ်းၶႃႈယူႇၶႃႈဢေႃႈ။ ၵတိသၸ်ႉၸႃႇဢၼ်ဝႃႈၼၼ်ႉ ပဵၼ်တၢင်းဢၼ်ဝႃႈ မၼ်းၸဝ်ႈတေႁဵတ်း တေႁႂ်ႈလႆႈပဵၼ် တေႁႂ်ႈလႆႈမီး တေႁႂ်ႈလႆႈတဵမ်ထူၼ်ႈ ၸွမ်းၼင်ႇၵတိသၸ်ႉၸႃႇတေႃႇ ဢၼ်မၼ်းၸဝ်ႈဝႆႉၵႃႈတီႈၵူၼ်းႁဝ်းၶႃႈၼၼ်ႉယူႇၶႃႈ။ ၵတိသၸ်ႉၸႃႇတေႃႇၸဝ်ႈၽြႃး ဢၼ်မၼ်းၸဝ်ႈပၼ်ဝႆႉၵႃႈတီႈၵူၼ်းႁဝ်းၶႃႈၼၼ်ႉ ပဵၼ်မင်ႇၵလႃႇတၢင်းလီ ဢၼ်ယႂ်ႇဢၼ်မျၢတ်ႈၼႃ ပုၼ်ႈၵူၼ်းႁဝ်းၶႃႈ ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ ပေႃးႁဝ်းၶႃႈတေၽတ်းဢၢၼ်ႇတူၺ်းၵႃႈၼႂ်း ပပ်ႉသမ်ႇမႃႇၵျၢမ်းလိၵ်ႈ ႁဝ်းၶႃႈတေလႆႈႁၼ် ၵတိသၸ်ႉၸႃႇတေႃႇမျၢတ်ႈၽြႃးပဵၼ်ၸဝ်ႈ ဢၼ်မၼ်းၸဝ်ႈပၼ်ဝႆႉၵႃႈတီႈၵူၼ်းႁဝ်းၶႃႈၼၼ်ႉ မီးၼမ်ၼႃတႄႉတႄႉၶႃႈ။ ပေႃးႁဝ်းၶႃႈတေၽတ်းဢၢၼ်ႇ သွၵ်ႈႁႃတူၺ်းတူၺ်းလီလီဝႃႈၼႆၸိုင် ႁဝ်းၶႃႈတေလႆႈႁၼ် သုၵျေးၸူးမင်ႇၵလႃႇတၢင်းလီ ဢၼ်မၼ်းၸဝ်ႈတေပၼ် ၸွမ်းၵႃႈၼင်ႇဢၼ်ႁဝ်းၶႃႈယုမ်ႇမၢတ်ႈဢိင်ပိုင်ႈမၼ်းၸဝ်ႈ၊ ၸွမ်းၵႃႈၼင်ႇဢၼ်ႁဝ်းၶႃႈမီးတၢင်းဢၼ်လူဝ်ႇသေႇၵူဝ်ယမ်မၼ်းၸဝ်ႈ၊ ၸွမ်းၵႃႈၼင်ႇဢၼ်ႁဝ်းၶႃႈယုမ်ႇမၢတ်ႈဢိင်ပိုင်ႈမၼ်းၸဝ်ႈ၊ ၸွမ်းၵႃႈၼင်ႇဢၼ်ႁဝ်းၶႃႈၵမ်ၵျၢင်ႉႁဵတ်းၸွမ်းၼင်ႇတြႃးတေႃႇမျၢတ်ႈမၼ်းၸဝ်ႈ၊ ၸွမ်းၼင်ႇတၢင်းဢၼ်ႁဝ်းၶႃႈႁဵတ်းဝၢတ်ႇၵူဝ်းၵွႆမၼ်းၸဝ်ႈၸိူဝ်းၼၼ်ႉ မၼ်းၸဝ်ႈတေပၼ်မင်ႇၵလႃႇတၢင်းလီ ၵႃႈတီႈတူဝ်ၶိင်းၶၼ်ႇထႃႇႁဝ်းၶႃႈၵူၺ်းဢမ်ႇၵႃး ၵႃႈတီႈၸႂ်ၶွၼ်ဝိၺိၺ်ႇႁဝ်းၶႃႈၼႆႉၵေႃႈ မၼ်းၸဝ်ႈတေပၼ်မင်ႇၵလႃႇတၢင်းလီ ဢၼ်ယႂ်ႇဢၼ်မျၢတ်ႈၼႃတႄႉတႄႉ ဢၼ်ဝႃႈၼၼ်ႉယူႇၶႃႈဢေႃႈ။ ၵတိသၸ်ႉၸႃႇတေႃႇမျၢတ်ႈၽြႃးပဵၼ်ၸဝ်ႈၼၼ်ႉၸိုင် ပဵၼ်တၢင်းႁဝ်းၶႃႈယုမ်ႇလႆႈယူႇၶႃႈ။ ႁဝ်းၶႃႈတေလႆႈတႄႉတႄႉ၊ ၽြႃးပဵၼ်ၸဝ်ႈၼႆႉၵေႃႈ တေပၼ်တႄႉတႄႉယူႇၶႃႈဢေႃႈ။ ပေႃးႁဝ်းၶႃႈတေၽတ်းတူၺ်းၵႃႈၼႂ်းၵျၢမ်း လိၵ်ႈဢေႃးဝႃႇတ ရူဝ်းမ မၢႆ 4 ၶေႃႈ 21 ၼၼ်ႉၸိုင် မီးဝႆႉဝႃႈ မၼ်းတူၵ်းၵၢင်ၸႂ်လွင်ႈဢၼ်ဝႃႈ ၸဝ်ႈဢၼ်ဝႆႉၵတိၼၼ်ႉ တတ်းၼိူင်ႈလႆႈ ၵႃႈၼင်ႇဢၼ်ၵတိၸဝ်ႈမီးၼၼ်ႉဢေႃႈ ဝႃႈၼႆၶႃႈ။ ၽြႃးပဵၼ်ၸဝ်ႈဢၼ်ဝႆႉၵတိတေႃႇႁဝ်းၶႃႈၼၼ်ႉ ၵႃႈၼင်ႇဢၼ်မၼ်းၸဝ်ႈမီးၵတိၼၼ်ႉ မၼ်းၸဝ်ႈႁဵတ်းလႆႈ ပဵၼ်လႆႈ ပၼ်လႆႈယူႇ ၵႃႈမီးတင်းသဵင်ႈတင်းလူင်ယူႇၶႃႈဢေႃႈ။ ၵွပ်ႈၼႆၸင်ႇ ႁဝ်းၶႃႈလႆႈယုမ်ႇမၢတ်ႈဢိင်ပိုင်ႈဢႃးၵူဝ်းၽြႃးပဵၼ်ၸဝ်ႈ ၸွမ်းၼင်ႇၵတိတေႃႇမျၢတ်ႈမၼ်းၸဝ်ႈၼၼ်ႉ ႁဝ်းၶႃႈၸင်ႇလႆႈၵႂႃႇမႃးယူႇ တူင်ႉၼိုင်ယူႇ ႁဵတ်းသၢင်ႈယူႇ ဢသၢၵ်ႈလိပ်းယူႇၶႃႈဢေႃႈ။ ပုၼ်ႈၸူဝ်ႈၼႆႉၸၢတ်ႈၼႆႉၵူၺ်းဢမ်ႇၵႃး ပုၼ်ႈၸူဝ်ႈၼႃႈၸၢတ်ႈၼႃႈၼႆႉၵေႃႈ ႁဝ်းၶႃႈလႆႈယုမ်ႇမၢတ်ႈဢိင်ပိုင်ႈ ၸွမ်းၼင်ႇၵတိတေႃႇမျၢတ်ႈၽြႃးပဵၼ်ၸဝ်ႈၼၼ်ႉယူႇၶႃႈဢေႃႈ။ ၸူဝ်ႈႁဝ်းၶႃႈပဵၼ်ၵူၼ်းယူႇ ၸူဝ်ႈၼႆႉၸၢတ်ႈၼႆႉ ပုၼ်ႈတႃႇတူဝ်ၶိင်းၶၼ်ႇထႃႇ ပုၼ်ႈတႃႇတၢင်းၵိၼ်တၢင်းၼုင်ႈ တီႈယူႇတီႈသဝ်း ပုၼ်ႈလွင်ႈတၢင်းၸၢပ်ႈသႅင်ႇလူၺ်ႈ ၵူၼ်းလေႃးၵီႇလေႃးၵႃႉၼႆႉ ၸိူဝ်းၼၼ်ႉ ၽြႃးပဵၼ်ၸဝ်ႈမၼ်းၸဝ်ႈ ဝႆႉၵတိတေႃႇမျၢတ်ႈမၼ်းၸဝ်ႈ ၵႃႈတီႈႁဝ်းၶႃႈၼၼ်ႉ ႁဝ်းၶႃႈၸင်ႇလႆႈယုမ်ႇမၢတ်ႈ ႁဝ်းၶႃႈၸင်ႇလႆႈဢိင်ပိုင်ႈဢႃးၵူဝ်း ႁဝ်းၶႃႈၸင်ႇလႆႈမုင်ႈထႃႈမွင်းထႃႈသေလႄႈ ဢသၢၵ်ႈလိပ်းၵႂႃႇယူႇၶႃႈဢေႃႈ။ ပုၼ်ႈၸူဝ်ႈၼႃႈၸၢတ်ႈၼႃႈၼႆႉၵေႃႈ ၸိူဝ်းၼၼ်ႉ ၽြႃးပဵၼ်ၸဝ်ႈမၼ်းၸဝ်ႈ ဝႆႉၵတိတေႃႇမျၢတ်ႈႁဝ်းၶႃႈဝႆႉ ပုၼ်ႈတႃႇတေလႆႈၵတ်းယဵၼ်ၶျၢမ်းသႃႇ ၸူဝ်ႈၼႃႈၸၢတ်ႈၼႃႈ။ ႁဝ်းၶႃႈၼႆႉၵေႃႈ ၸင်ႇလႆႈယုမ်ႇဢဝ် ႁပ်ႉဢဝ်ၵတိတေႃႇမျၢတ်ႈမၼ်းၸဝ်ႈသေလႄႈ မုင်ႈထႃႈမွင်းထႃႈ ပုၼ်ႈၸၢတ်ႈၼႃႈ ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ ၵတိတေႃႇမျၢတ်ႈၽြႃးပဵၼ်ၸဝ်ႈၼၼ်ႉၸိုင် ပဵၼ်ဢၼ်ယုမ်ႇလႆႈ တမ်းၸႂ်လႆႈယူႇၶႃႈ။ ၽြႃးပဵၼ်ၸဝ်ႈထႃႇဝရႃႉၽြႃး ဢမ်ႇမေႃၽႅတ်ႈမေႃလႅၼ်ၶႃႈ။ ၸိူဝ်းၼၼ်ႉ မၼ်းၸဝ်ႈလႆႈလၢတ်ႈဝႆႉ၊ ၸိူဝ်းၼၼ်ႉ မၼ်းၸဝ်ႈလႆႈမီးဢမိင်ႉဝႆႉ၊ ၸိူဝ်းၼၼ်ႉ မၼ်းၸဝ်ႈလႆႈမီးဝႆႉ ၵတိသၸ်ႉၸႃႇ တေႃႇၵူၼ်းႁဝ်းၶႃႈၼၼ်ႉ မၼ်းၸဝ်ႈႁဵတ်းပဵၼ်တဵမ်ထူၼ်ႈ တင်းသဵင်ႈတင်းမူတ်းယူႇၶႃႈဢေႃႈ။ ဢၼ်ၽြႃးပဵၼ်ၸဝ်ႈ ဢမ်ႇႁဵတ်း ဢမ်ႇပဵၼ် ဢမ်ႇတဵမ် ဢမ်ႇထူၼ်ႈ ဢၼ်ၵိုတ်းဢၼ်ၸႃႇၼၼ်ႉ ဢမ်ႇမီးသေၸိူဝ်ႉသေမဵဝ်းၶႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼႆၸင်ႇ ႁဝ်းၶႃႈလႆႈယုမ်ႇ ႁဝ်းၶႃႈလႆႈတမ်းၸႂ် ၵတိတေႃႇမျၢတ်ႈၽြႃးပဵၼ်ၸဝ်ႈယူႇၶႃႈ ပီႈၼွင်ႉၶဝ်ဢိူၺ်း။ ၵတိတေႃႇမျၢတ်ႈၽြႃးပဵၼ်ၸဝ်ႈ ဢၼ်ႁဝ်းၶႃႈတေလႆႈထွမ်ႇတေလႆႈငိၼ်းၵႂႃႇၼၼ်ႉ မီးဝႆႉၼမ်ယူႇတႄႉတႄႉၶႃႈ။ ႁဝ်းၶႃႈဢွၼ်ၵၼ်ၶႆႈၸႂ်ဝူၼ်ႉၸႂ်တူၺ်း လွင်ႈၵတိတေႃႇမျၢတ်ႈ ဢၼ်ၽြႃးပဵၼ်ၸဝ်ႈဢၼ်မီးၵတိႁဝ်းၶႃႈဝႆႉ လွင်ႈဢၼ်ဝႃႈ ႁဝ်းၶႃႈၸိူဝ်းဢၼ်ယုမ်ႇမၢတ်ႈဢဵင်ႇပိူင်ဢႃးၵူဝ်းမၼ်းၸဝ်ႈ ႁဝ်းၶႃႈတၵ်းလႆႈတၢင်းဢၼ်လိုဝ်ႈသဝ်း တၵ်းလႆႈယဵၼ်ၸႂ် တၵ်းလႆႈမူၼ်ႈပျေႃႇ တၵ်းလႆႈၵတ်းယဵၼ်ၶျၢမ်းသႃႇ။ ၵတိၼႂ်းၵျေးၸူးမႅတ်ႉတႃႇၽြႃးပဵၼ်ၸဝ်ႈ ဢၼ်ဝႃႈၼႆႉ ပဵၼ်ၵတိသၸ်ႉၸႃႇ မဵဝ်းၼိုင်ႈၼင်ႇၵဝ်ႇၶႃႈဢေႃႈ။ ပေႃးႁဝ်းၶႃႈတေၽတ်းတူၺ်းၵႃႈၼႂ်းၵျၢမ်းထမ်ႇမယႃႇလူင် ၽိုၼ်တတိယ မၢႆ 8 ၶေႃႈ 56 ၼၼ်ႉ မီးဝႆႉဝႃႈ ႁႂ်ႈထႃႇဝရႃႉၽြႃး ဢၼ်ၸီႇယၢင်ႇႁႂ်ႈၵူၼ်းမၼ်းၸဝ်ႈ မဵဝ်းဢိသရေႇလ လႆႈယူႇၼိမ်ၼိမ်လီလီ ၸွမ်းၵႃႈၼင်ႇဢၼ်မၼ်းၸဝ်ႈမီးၵတိၸဝ်ႈဝႆႉၼၼ်ႉ မီးမင်ႇၵလႃႇသေၵမ်းလူၺ်ႈ။ ၵႂၢမ်းၵတိလီဢၼ်မၼ်းၸဝ်ႈ ဢဝ်ၶႃႈမၼ်းၸဝ်ႈ မူဝ်းသေႇ ဝႆႉၵတိၼၼ်ႉ ဢမ်ႇလူႉသေၶေႃႈသေၵမ်း ဝႃႈၼႆၶႃႈ။ ၵႂၢမ်းၵတိလီ ဢၼ်ၽြႃးပဵၼ်ၸဝ်ႈဝႆႉၵႃႈတီႈၵူၼ်းမၼ်းၸဝ်ႈတင်းလၢႆၸိူဝ်းၼၼ်ႉ ဢမ်ႇလူႉသေၶေႃႈသေၵမ်း။ ၵႂၢမ်းၵတိၸဝ်ႈဢၼ်ဝႃႈ ထႃႇဝရႃႉၽြႃးပဵၼ်ၸဝ်ႈ တၵ်းႁႂ်ႈၵူၼ်းမၼ်းၸဝ်ႈတင်းလၢႆ ယူႇၼိမ်ၼိမ်လီလီ ဢၼ်ဝႃႈၼၼ်ႉ ပဵၼ်တၢင်းလီမင်ႇၵလႃႇၽြႃးပဵၼ်ၸဝ်ႈ ဢၼ်ပၼ်မႃးၵႃႈတီႈၵူၼ်းႁဝ်းၶႃႈယူႇၶႃႈၼေႃႈ။ တၢင်းဢၼ်ယူႇၼိမ်ၼိမ်လီလီၼႆႉ ႁဝ်းၶႃႈလူဝ်ႇ ႁဝ်းၶႃႈၶႂ်ႈလႆႈၶႂ်ႈမီးတႄႉတႄႉၶႃႈၼေႃႈ။ ပေႃးဢမ်ႇလႆႈယူႇၼိမ်ၼိမ်လီလီဝႃႈၼႆၸိုင် ပဵၼ်တၢင်းယၢပ်ႇၸႂ် ပဵၼ်တုၵ်ႉၶလူင်ပုၼ်ႈႁဝ်းၶႃႈၶႃႈယဝ်ႉ။ တွၼ်ႈမိူဝ်ႈလဵဝ် ႁဝ်းၶႃႈတေယၢမ်ႈလႆႈႁၼ် မၢင်ၵေႃႉ ဢမ်ႇလႆႈယူႇၼိမ်ၼိမ်လီလီ လႆႈၶုၼ်လႅၼ်ႈယူႇ လႆႈပႆတဵတ်းပႆမႅပ်းယူႇၸိူင်ႉၼႆ လႆႈၵူဝ်ပိူၼ်ႈယူႇ ဢမ်ႇလႆႈယူႇၼိမ်ၼိမ်လီလီၸိူင်ႉၼႆ လႆႈၶၢမ်ႇတၢင်းဢၼ်ပိူၼ်ႈတီႉပိူၼ်ႈၺွပ်း ပိူၼ်ႈၼိၵ်ႉၸၢၵ်ႈငႅၼ်းၶျေး ပဵၼ်ပေႃႉပိူၼ်ႈမၢင်ႇ လႆႈၶၢမ်ႇတၢင်းဢၼ်ပိူၼ်ႈႁဵတ်းဢမ်ႇပေႃးၼင်ႇႁိုဝ် လႆႈၶၢမ်ႇတၢင်းဢၼ်ပိူၼ်ႈႁဵတ်းဢၼ်ဢမ်ႇတြႃး လႆႈၶၢမ်ႇတၢင်းဢၼ်ပိူၼ်ႈၼိၵ်ႉၸၢၵ်ႈငႅၼ်းၶျေးၸိူင်ႉၼႆ မီးတၢင်းဢၼ်ယၢပ်ႇၸႂ်တုၵ်ႉၶ ဢမ်ႇလႆႈယူႇၼိမ်ၼိမ်လီလီ။ မီးႁိူၼ်းယူႇၼႆၵေႃႈ ဢမ်ႇလႆႈယူႇ၊ မီးၵူႈတီႈၼွၼ်းယူႇၼႆၵေႃႈ ဢမ်ႇလႆႈလိုဝ်ႈလႆႈၼွၼ်း၊ မီးၶဝ်ႈၼမ်ႉတၢင်းၵိၼ်ယူႇၼႆၵေႃႈ ဢမ်ႇလႆႈၵိၼ်၊ မီးၶူဝ်းလုင်ႈတၢင်းမႆႈၼႆၵေႃႈ ဢမ်ႇလႆႈလုင်ႈ၊ လႆႈၶၢမ်ႇတၢင်းဢၼ်ပိူၼ်ႈပႄႉၵိၼ် ပိူၼ်ႈႁိမ်ပိူၼ်ႈႁူင်ႇ ပိူၼ်ႈလၵ်ႉပိူၼ်ႈၸူၼ် ပိူၼ်ႈႁိမ်ပိူၼ်ႈဢဝ် ပဵၼ်တၢင်းဢၼ်ယၢပ်ႇၸႂ်ၶၢၼ်ၸႂ် ဢမ်ႇလႆႈယူႇၼိမ်ၼိမ်လီလီၸိူင်ႉၼႆၶႃႈၼေႃႈ။ ပဵၼ်တုၵ်ႉၶလူင် ပဵၼ်ၽေးၶဵၼ်လူင်တႄႉတႄႉၶႃႈယဝ်ႉ။ ပဵၼ်တၢင်းဢၼ်ယၢပ်ႇၸႂ်ၶၢၼ်ၸႂ် လႆႈမႆႈလႆႈၶီ လႆႈႁႆႈလႆႈႁွင်ႉ ပဵၼ်တၢင်းၸဵပ်းတၢင်းသႅပ်ႇ ပဵၼ်တုၵ်ႉၶသၢင်းလႄးလူင်ၶႃႈဢေႃႈ။ လႆႈတိူဝ်ႉလႆႈမွတ်ႇ လႆႈပဵၼ်ၸဵပ်းပဵၼ်သႅပ်ႇ လႆႈလူႉလႆႈတၢႆၼႆၵေႃႈ မီးၼမ်ၼႃႇတႄႉတႄႉယူႇၶႃႈယဝ်ႉ။ ၵူၺ်းၵႃႈ ပီႈၼွင်ႉၶဝ် ၶဝ်ၸိူဝ်းယုမ်ႇမၢတ်ႈဢိင်ပိုင်ႈဢႃးၵူဝ်းၽြႃးပဵၼ်ၸဝ်ႈ တေလႆႈၶၢမ်ႇတၢင်းၽြႃးပဵၼ်ၸဝ်ႈ ပႂ်ႉတူပႂ်ႉတူၺ်း ဢွၼ်သူင်ႇၼႄတၢင်း ၵႅတ်ႇၶႄႁႄႉၵင်ႈ ၽြႃးပဵၼ်ၸဝ်ႈတေပၼ် ႁႂ်ႈလႆႈယူႇၼိမ်ၼိမ်လီလီ ဝႃႈၼႆၶႃႈဝႃႈၼေႃႈ။ ၼႆႉပဵၼ်ၵတိသၸ်ႉၸႃႇတေႃႇၽြႃးပဵၼ်ၸဝ်ႈ ဢၼ်မီးဝႆႉၵႃႈတီႈႁဝ်းၶႃႈယူႇၶႃႈ။ ၵေႃႉဢၼ်ယုမ်ႇမၢတ်ႈဢိင်ပိုင်ႈဢႃးၵူဝ်းၽြႃးပဵၼ်ၸဝ်ႈ ၵေႃႉဢၼ်မီးတၢင်းဢၼ်လူဝ်ႇသေၵူဝ်ယမ်ၽြႃးပဵၼ်ၸဝ်ႈ ၵေႃႉဢၼ်မၢတ်ႈၽြႃးပဵၼ်ၸဝ်ႈလႄႈ ႁဵတ်းဝတ်ႉၵူဝ်းၵႂၢႆႇဝႆႈသႃမၼ်းၸဝ်ႈၸိူဝ်းၼၼ်ႉ ပဵၼ်ၵူၼ်းမၼ်းၸဝ်ႈ ပဵၼ်လုၵ်ႈလၢင်းမၼ်းၸဝ်ႈလႄႈ တေလႆႈၶၢမ်ႇၽြႃးပဵၼ်ၸဝ်ႈ ပႂ်ႉတူပႂ်ႉတူၺ်း ဢွၼ်သူင်ႇၼႄတၢင်း ၵႅတ်ႇၶႄႁႄႉၵင်ႈ တေလႆႈၶၢမ်ႇတၢင်းၽြႃးပဵၼ်ၸဝ်ႈ ပၼ်မင်ႇၵလႃႇတၢင်းလီ ႁႂ်ႈလႆႈယူႇၼိမ်ၼိမ်လီလီယူႇၶႃႈဢေႃႈ။ ဢၼ်ၼႆႉၸိုင် ဢမ်ႇၸႂ်ႈၵတိသၸ်ႉၸႃႇၵူၼ်းၶႃႈ၊ ပဵၼ်ၵတိသၸ်ႉၸႃႇၽြႃး။ ၽြႃးပဵၼ်ၸဝ်ႈပၼ်ဝႆႉၵတိသၸ်ႉၸႃႇ မၼ်းၸဝ်ႈတေပၼ် ႁႂ်ႈႁဝ်းၶႃႈလႆႈယူႇၼိမ်ၼိမ်လီလီ ဝႃႈၼႆၶႃႈဝႃႈၼေႃႈ။ ၵွပ်ႈပိူဝ်ႈၼႆ ၸင်ႇဝႃႈ ႁဝ်းၶႃႈၸိူဝ်းၼႆႉ ႁဝ်းၶႃႈလူဝ်ႇဢိင်ပိုင်ႈဢႃးၵူဝ်းၽြႃးပဵၼ်ၸဝ်ႈ၊ ႁဝ်းၶႃႈလူဝ်ႇလဝ်ႈယွၼ်းသူးတွင်းတိူင်ႇႁႃမၼ်းၸဝ်ႈ၊ ႁဝ်းၶႃႈတေလႆႈဢဝ်တူဝ်ၶိင်းၶၼ်ႇထႃႇၸႂ်ၶွၼ်ဝိၺိၺ်ႇႁဝ်းၶႃႈ ဢၢပ်ႈပၼ်ၵႃႈၼႂ်းမိုဝ်းမၼ်းၸဝ်ႈ၊ ႁဝ်းၶႃႈတေလႆႈယုမ်ႇၵတိသၸ်ႉၸႃႇတေႃႇမျၢတ်ႈမၼ်းၸဝ်ႈ၊ ႁဵတ်းဝတ်ႉၵူဝ်းၵႂၢႆႇမၼ်းၸဝ်ႈ၊ မုင်ႈထႃႈမွင်းထႃႈၵႃႈတီႈမၼ်းၸဝ်ႈလႄႈ ႁဝ်းၶႃႈတေလႆႈယူႇၼိမ်ၼိမ်လီလီ ၵူႈၵေႃႉၵူႈၵူၼ်းယူႇၶႃႈ။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ်ဢိူၺ်း၊ ဝၼ်းမိူဝ်ႈၼႆႉ ပေႃးဝႃႈႁဝ်းၶႃႈမီးတၢင်းယၢပ်ႇတၢင်းၽိုတ်ႇ တုၵ်ႉၶသၢင်းလႄး ဢမ်ႇလႆႈယူႇၼိမ်ၼိမ်လီလီ ဝႃႈၼႆၸိုင် ဢွၼ်ၵၼ်ယုမ်ႇမၢတ်ႈဢိင်ပိုင်ႈဢႃးၵူဝ်းၽြႃးပဵၼ်ၸဝ်ႈသေၵမ်း၊ ဢွၼ်ၵၼ်သူးတွင်းလဝ်ႈယွၼ်းတိူင်ႇႁႃတီႈမၼ်းၸဝ်ႈသေၵမ်း။ ၸိူဝ်ႉၼင်ႇဢၼ်ၵတိတေႃႇမျၢတ်ႈမၼ်းၸဝ်ႈမီးဝႆႉဝႃႈ မၼ်းၸဝ်ႈတေပၼ် ႁႂ်ႈႁဝ်းၶႃႈလႆႈယူႇၼိမ်ၼိမ်လီလီ ဝႃႈဢၼ်ဝႃႈၼၼ်ႉ။ ဝၼ်းမိူဝ်ႈၼႆႉ ႁဝ်းၶႃႈပီႈၼွင်ႉတႆးၵူႈၵေႃႉ ဢွၼ်ၵၼ်ယုမ်ႇမၢတ်ႈဢိင်ပိုင်ႈဢႃးၵူဝ်းၽြႃးပဵၼ်ၸဝ်ႈသေလႄႈ ႁႂ်ႈလႆႈယူႇၼိမ်ၼိမ်လီလီ ၵူႈၵေႃႉၵူႈၵူၼ်းသေၵမ်းၶႃႈ။ လွင်ႈတၢင်းဢၼ်လႆႈယူႇၼိမ်ၼိမ်လီလီၼႆႉၸိုင် ပဵၼ်မင်ႇၵလႃႇတၢင်းလီ ဢၼ်ၽြႃးပဵၼ်ၸဝ်ႈပၼ်ဝႆႉၵႃႈတီႈႁဝ်း၊ မီးဝႆႉၵတိသၸ်ႉၸႃႇတေႃႇႁဝ်းၼၼ်ႉယူႇၶႃႈယဝ်ႉဢေႃႈ။ ဢွၼ်ၵၼ်ၶုၵ်းၸႂ်လႆႈ ၵတိတေႃႇမျၢတ်ႈၽြႃးပဵၼ်ၸဝ်ႈ ဢၼ်မီးဝႆႉၵႃႈၼႂ်း ၵျၢမ်းထ ထမ်ႇမယႃႇသဝၢင်ႇ ၽိုၼ်တတိယ မၢႆ 8 ၶေႃႈ 56။ ႁႂ်ႈထႃႇဝရႃႉၽြႃး ဢၼ်ၸီႇယၢင်ႇ ႁႂ်ႈၵူၼ်းမၼ်းၸဝ်ႈ မဵဝ်းဢိသရေးလႃႉ လႆႈယူႇၼိမ်ၼိမ်လီလီ ၸွမ်းၵႃႈၼင်ႇဢၼ်မၼ်းၸဝ်ႈ မီးၵတိၸဝ်ႈဝႆႉၼၼ်ႉ မီးမင်ႇၵလႃႇသေၵမ်းလူၺ်ႈ။ ၵႂၢမ်းၵတိလီ ဢၼ်မၼ်းၸဝ်ႈ ဢဝ်ၶႃႈမၼ်းၸဝ်ႈ မူဝ်းသေႇ ဝႆႉၵတိၼၼ်ႉ ဢမ်ႇလုသေၶေႃႈသေၵမ်း။ ဢၼ်ဝႃႈၼႆႉ ပဵၼ်ၵႂၢမ်းၵတိတေႃႇမျၢတ်ႈၽြႃးပဵၼ်ၸဝ်ႈ ဢၼ်ပၼ်ဝႆႉၵႃႈတီႈႁဝ်းၶႃႈယူႇၶႃႈဢေႃႈ ပီႈၼွင်ႉၶဝ်။ ႁႂ်ႈၽြႃးပဵၼ်ၸဝ်ႈ ပႂ်ႉလူပႂ်ႉတူၺ်း ၵႅတ်ႇၶႄႁႄႉၵင်ႈ ၽေးၶဵၼ်ၵူႈၸိူဝ်ႉၵူႈမဵဝ်း ဢွၼ်သူင်ႇၼႄတၢင်း ႁႂ်ႈပီႈၼွင်ႉတႆးႁဝ်းၶဝ် ၵူႈၵေႃႉၵူႈၵူၼ်း လႆႈယူႇၼိမ်ၼိမ်လီလီ ပျေႃႇယႃႇၸႃႇၸႂ် ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်းသေၵမ်း ဝႃႈၼႆ သူးတွင်းမႅတ်ႉတႃႇ သူင်ႇထိုင် ပီႈၼွင်ႉတႆး ၽူႈတွၼ်ႈမႅၼ်ႈႁဝ်းၶႃႈယူႇၶႃႈ။ မိူဝ်ႈဢၼ်မီးယူႇၼႂ်းလေႃးၵႃႉၼႆႉ ႁဝ်းတွၼ်းလႆႈႁၼ် တၢင်းဢၼ်ယၢပ်ႇၸႂ်မႆႈၸႂ်ယူႇဢိူဝ်ႈ။ ပဵၼ်သမ်ႉဝႃႈမၢၼ်ႈႁဝ်း ဢမ်ႇမီးတၢင်းမုင်ႈမွင်းယဝ်ႉလႄႈ ၼမ်ႉတႃတူၵ်းယူႇ ႁူဝ်ၸႂ်တႅၵ်ႇယဝ်ႉဢိူဝ်ႈ။ ဢွၼ်ၵၼ်ယုမ်ႇမၢတ်ႈလႄႈ တိင်ပိုင်ႈၸဝ်ႈယေႇသု ႁဝ်းၶႃႈတၵ်းလႆႈတၢင်းၼိမ်ၸႂ်ၵတ်းယဵၼ်ၶျၢမ်းသႃႇ။ ယႃႇပေမႆႈၸႂ်သင် ၸဝ်ႈတၵ်းပၼ်ၵႃႈဢၼ်ႁဝ်းလူဝ်ႇ မီးတၢင်းယုမ်ႇမၢတ်ႈ ယွၼ်းဢဝ်မိူဝ်ႈလဵဝ်လႄႈ ဢၼၼ်ႇတႃႇမႅတ်ႉတႃႇ ယေႇသုၸဝ်ႈၽြႃးယႂ်ႇၼႃႇယဝ်ႉ မၼ်းၸဝ်ႈပၼ်တၢင်းလီမင်ႇၵလႃႇ ၵေႃႉဢၼ်ယုမ်ႇမၢတ်ႈလႄႈ ယွၼ်းဢဝ်ၵႃႈဢၼ်ႁဝ်းၶႃႈလူဝ်ႇ မၼ်းၸဝ်ႈတေပၼ်တၢင်းဢၼ်ႁဝ်းလူဝ်ႇဢိူဝ်ႈ။ ဢွၼ်ၵၼ်ယုမ်ႇမၢတ်ႈလႄႈ ဢိင်ပိုင်ႈၸဝ်ႈယေႇသု ႁဝ်းၶႃႈတၵ်းလႆႈတၢင်းၼိမ်ၸႂ်ၵတ်းယဵၼ်ၶျၢမ်းသႃႇ။ ယႃႇပေမႆႈၸႂ်သင် ၸဝ်ႈတၵ်းပၼ်ၵႃႈဢၼ်ႁဝ်းလူဝ်ႇ မီးတၢင်းယုမ်ႇမၢတ်ႈ ယွၼ်းဢဝ်မိူဝ်ႈလဵဝ်လႄႈ။ ဢွၼ်ၵၼ်ယုမ်ႇမၢတ်ႈလႄႈ ဢိင်ပိုင်ႈၸဝ်ႈယေႇသု ႁဝ်းၶႃႈတၵ်းလႆႈတၢင်းၼိမ်ၸႂ်ၵတ်းယဵၼ်ၶျၢမ်းသႃႇ။ ယႃႇပေမႆႈၸႂ်သင် ၸဝ်ႈတၵ်းပၼ်ၵႃႈဢၼ်ႁဝ်းလူဝ်ႇ မီးတၢင်းယုမ်ႇမၢတ်ႈ ယွၼ်းဢဝ်မိူဝ်ႈလဵဝ်လႄႈ မီးတၢင်းယုမ်ႇမၢတ်ႈ ယွၼ်းဢဝ်မိူဝ်ႈလဵဝ်လႄႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။